မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 6 ပီ 2026 ၼႆႉ တွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၾႆးမႆႈႁူင်းလိုဝ်ႈသဝ်း တီႈဝဵင်းလူင်။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ မီးၵူၼ်းၵႂႃႇႁႃႁဵပ်းမႃးၵိၼ် ႁဵဝ်ႇၵေႃႈ ဢဝ်လူႉသဵင်ႈသၢႆၸႂ်ၵႂႃႇသွင်ၵေႃႉၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ လႆႈၵိူတ်ႇၶိုၼ်ႈပိူင်ပဵၼ်ၾႆးမႆႈႁူင်းလိုဝ်ႈသဝ်း တီႈဝဵင်းလူင် မီးၵူၼ်းလူႉသဵင်ႈသၢႆၸႂ် 20 ပၢႆၼႆဢေႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၾႆးမႆႈႁူင်းလိုဝ်ႈသဝ်းတီႈၼိုင်ႈ တီႈဝဵင်းလူင်ၼိဝ်းတေႇလီႇၶႃႈ။ တေလႆႈဝႃႈပဵၼ်ဝဵင်းလူင်ၶႃႈၼေႃႈ တီႈၼႂ်းမိူင်းဢိၼ်းတီးယႃးၶႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈဝၼ်းထီႉ 3 လိူၼ်ထူၼ်ႈ 6 တီႈပူၼ်ႉမႃး တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ၶဝ်ႈၵူတ်ႇထတ်းႁဵဝ်ႇၵေႃႈ လႆႈႁူပ်ႉထူပ်းႁၼ်ဝႃႈ မီးၵူၼ်းလူႉသဵင်ႈသၢႆၸႂ်တီႈဢေႇမၼ်းၼႆႉ 21 ၵေႃႉၶႃႈ။ ၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်းၼႆႉၵေႃႈ မီးထႅင်ႈပဵၼ်လၢႆလၢႆၵေႃႉ ႁဵတ်းၸိူင်ႉၼႆဢေႃႈ။ ႁိူၼ်းတိုၵ်း ႁူင်းလိုဝ်ႈသဝ်းဢၼ်ၼႆႉၶႃႈ မီးဝႆႉယူႇတီႈတၢင်းပွတ်းတွၼ်ႈ မၼ်ႇဝီႇယႃႇၼႃႇၵႃႇ ယူႇတၢင်းပွတ်းတွၼ်ႈတႂ်ႈၶွင်ဝဵင်းၼိဝ်းတေႇလီႇၶႃႈ။ ၸၼ်ႉတၢင်းတႂ်ႈၼၼ်ႉၶႃႈၼႃႇ ပဵၼ်သႅင်ႇလၢၼ်ႉတၢင်းၵိၼ် ၶဝ်ႁဵတ်းပဵၼ်သႅင်ႇတၢင်းၵိၼ်ၸိူင်ႉၼႆဢေႃႈ။ တၢင်းၼိူဝ်သမ်ႉပဵၼ်ႁူင်းလိုဝ်ႈသဝ်းတီႈၵူၼ်းလိုဝ်ႈဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၸွႆႈထႅမ်ဢဝ်ၵူၼ်းဢွၵ်ႇမႃးလႆႈမွၵ်ႈ 40 ၵေႃႉၶႃႈ သေလႄႈဢဝ်တေႃႇသူင်ႇၵႂႃႇတီႈႁူင်းယႃ။ ယွၼ်ႉၵွပ်ႈပိူဝ်ႈသင်လႄႈ ၾႆးမႆႈတႄႉတႄႉၵေႃႈ ဢမ်ႇပႆႇႁူႉတႅၵ်ႇလႅင်းၶႃႈ။ မိူဝ်ႈလဵဝ်ပိူၼ်ႈၵေႃႈတိုၵ်ႉထတ်းယူႇ ႁဵတ်းၸိူင်ႉၼႆၼေႃႈ။ တၢင်းၾၢႆႇၶႄၾႆးၶဝ်ၼႆႉၵေႃႈ ၶတ်းၸႂ်ၶႄမွတ်ႇၾႆးၶႃႈ သေလႄႈမီးၵႂၼ်းၾႆးဝႃႈသင်ဝႃႈၸိူင်ႉၼႆ ဢွၵ်ႇမႃးတင်းၼမ်တင်းလၢႆ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈ။ မီးၵူၼ်းၼွၵ်ႈမိူင်းမၢင်ၵေႃႉၶႃႈ ၶၢင်ႉၶမ်ဝႆႉယူႇတီႈၼႂ်းႁူင်းလိုဝ်ႈသဝ်းၸိူင်ႉၼႆ ၸိူဝ်းၶဝ်ၼႆႉၵေႃႈ လႆႈဢွၵ်ႇမႃးတီႈၽၵ်းတူႁူးလႅင်းဝႃႈသင်ဝႃႈၵေႃႈ ႁွင်ႉသႅၼ်ႇယွၼ်းတၢင်းၸွႆႈထႅမ် ႁဵတ်းၸိူင်ႉၼႆဢေႃႈ။ လႄႈၵူၼ်းဝၢၼ်ႈၵေႃႈ ဢွၼ်ၵၼ်မႃးၸွႆႈၽူႈမီးပုၼ်ႈၽွၼ်းၶဝ်ၶႃႈ ဢဝ်ၼႂ်းပွၵ်ႈၵမ်းၼႆႉ ႁဵတ်းၸိူင်ႉၼႆၼႆၶႃႈ။ သိုဝ်ႇၼႂ်းပိုၼ်ႉတီႈပိုၼ်ၽၢဝ်ႇဝႃႈ ၵူၼ်းဢၼ်တူၵ်းပဵၼ်ယိူဝ်ႇမၢင်ၵေႃႉၶႃႈၼႃႇ ဢၼ်ၺႃးၽေးမၢင်ၵေႃႉၼႆႉ ပဵၼ်ၵူၼ်းၼွၵ်ႈမိူင်း တီႈဢၼ်ၶဝ်ၶဝ်ႈမႃးတီႈၼႂ်းမိူင်းဢိၼ်းတီးယႃးႁဵဝ်ႇၵေႃႈ ပိူဝ်ႈတႃႇႁပ်ႉလွင်ႈယူတ်းယႃတူဝ်ၶႃႈ။ မီးၵူၼ်းၼွၵ်ႈမိူင်းတင်းၼမ်တင်းလၢႆၶႃႈၼႃႇ တီႈဢၼ်မႃးတီႈဝဵင်းၼိဝ်းတေႇလီႇ ပိူဝ်ႈတႃႇၶဝ်ႈႁပ်ႉလွင်ႈယူတ်းယႃတူဝ် ႁဵတ်းၸိူင်ႉၼႆႁဵဝ်ႇၵေႃႈ ၶဝ်ၼႆႉၵေႃႈ တေႁႃတီႈလိုဝ်ႈတီႈသဝ်း ဢၼ်မီးႁိမ်းၸမ်ႁူင်းယႃဝႃႈသင်ဝႃႈၸိူင်ႉၼႆယူႇၼႆၶႃႈဢေႃႈ။ ပေႃးဝႃႈမႃးလၢတ်ႈလွင်ႈၼႆႉၶႃႈၼႃႇ မၢင်ၸိူဝ်းၵေႃႈ မၢင်ပွၵ်ႈၵေႃႈ လွမ်ဝူၼ်ႉၶႃႈၼႃႇဝႃႈ ဢေႈ ၸွင်ႇတေပႃးၵူၼ်းမိူင်းႁူမ်ႈတုမ်ႁႃႉ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈၼႃႇ။ မၼ်းတေမီးၵူၼ်းမၢင်ၵေႃႉၶႃႈၼႃႇ ပေႃးဝႃႈပိူၼ်ႈယူႇလီၼႆ ပိူၼ်ႈၵေႃႈၵႂႃႇယႃတူဝ်တီႈၼွၵ်ႈမိူင်း ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼႃႇ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ယူႇတီႈၸွမ်ၽွင်းလူင်မိူင်းဢိၼ်းတီးယႃးၼႆႉၵေႃႈ လႆႈဢွၵ်ႇမႃးမွၵ်ႇလၢတ်ႈၶေႃႈၵႂၢမ်း ယိၼ်းၶေႃးၶူမ်ၸွမ်းလွင်ႈတၢင်းတီႈဢၼ်လႆႈၵိူတ်ႇၶိုၼ်ႈပိူင်ပဵၼ်ၼႂ်းပွၵ်ႈၵမ်းၼႆႉ။ ပေႃးယဝ်ႉၵေႃႈ လၢတ်ႈဝႃႈ ယၢတ်ႈပီႈၼွင်ႉၶွင်ၵူၼ်းတီႈဢၼ်လူႉသဵင်ႈသၢႆၸႂ်ၵႂႃႇၼၼ်ႉ တေလႆႈႁပ်ႉငိုၼ်းၵမ်ႉၸွႆႈ ၼိုင်ႈၵေႃႉလႂ်ၼႆႉ 200,000 ရူႇပီး တေတူၵ်းငိုၼ်းထႆးယူႇမွၵ်ႈ 68,400 ဝၢတ်ႇ လႄႈၸိူဝ်းၼႆႉၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈဝႃႈ သႅင်ႇလၢၼ်ႉတၢင်းၵိၼ်ဢၼ်ယူႇဝႆႉၸၼ်ႉတႂ်ႈၼၼ်ႉ လႅပ်ႈတေၵဵဝ်ႇၶွင်ႈၸွမ်းလွင်ႈတၢင်းပိူင်ပဵၼ်ဢၼ်ၼႆႉ ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈ လွင်ႈတၢင်းႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တေထတ်းတူၺ်းထႅင်ႈၵမ်းၼိုင်ႈ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ ႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း တၢင်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ႁဝ်းသႂ်ႇမွၵ်ႇႁွမ်ထွမ်ႇယဝ်ႉၼႆ ၶႃႈႁဝ်းပဵၼ်ဢၼ်တူၵ်းဢူၵ်းတူၵ်းၸႂ်တႄႉတႄႉၶႃႈၼႃႇ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ႁူင်းလိုဝ်ႈသဝ်း မၼ်းပဵၼ်တီႈပိူၼ်ႈလိုဝ်ႈပိူၼ်ႈသဝ်း ႁဵတ်းၸိူင်ႉၼႆၼေႃႈ။ မၢင်ၸိူဝ်းပိူၼ်ႈၵေႃႈ တိုၵ်ႉၼွၼ်းလပ်းၾၼ်လီယူႇ၊ မၢင်ၸိူဝ်းၵေႃႈ မီးယူႇၸၼ်ႉလႂ်ၸၼ်ႉလီ ပိူၼ်ႈၵေႃႈဢမ်ႇႁူႉ ႁဵတ်းၸိူင်ႉၼႆၼေႃႈ။ ပဵၼ်ၸိူင်ႉၼႆၵေႃႈ ပဵၼ်ဢၼ်ၸႂ်ဢမ်ႇလီၸွမ်းၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ ၵိၼ်ယႃႈႁဵပ်းမိူဝ်ႇၼႆၶႃႈဝႃႈၼႆ မီးၵူၼ်းလူႉသဵင်ႈသၢႆၸႂ်ၵႂႃႇသွင်ၵေႃႉ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇတၢင်းပွတ်းတွၼ်ႈလႅၼ်လိၼ်တႆးထႆးၶႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈယႂ်ႇၵူၼ်းလူင်ဝၢၼ်ႈၼႃးပႃႇပႅၵ်ႇ ဢိူင်ႇမွၵ်ႇၸမ်ပႄႇ ၸႄႈဝဵင်းမိူင်း ၸႄႈတွၼ်ႈမႄႈႁွင်ႈသွၼ် လၢတ်ႈဝႃႈ မိူဝ်ႈလဵဝ်ၼႆႉ ႁွတ်ႈထိုင်မႃးၶၢဝ်းၾူၼ်ယဝ်ႉၶႃႈၼေႃႈ။ မၼ်းၼႂ်းထိူၼ်ႇၼႂ်းပႃႇၼႆႉၵေႃႈ မၼ်းမီးႁဵပ်းဢွၵ်ႇမႃးယဝ်ႉၼႆသေလႄႈ ၵူၼ်းဝၢၼ်ႈၶဝ်ၼႆႉၵေႃႈ ဢွၼ်ၵၼ်ၼေႃႈ ၶဝ်ႈၵႂႃႇၼႂ်းထိူၼ်ႇၼႂ်းပႃႇသေ ၵႂႃႇႁႃႁဵပ်း မႃးၶၢႆဝႃႈ မႃးၵိၼ်ဝႃႈ သင်ဝႃႈၸိူဝ်းၼႆႉၶႃႈ။ လႆႈႁူႉဝႃႈ မီးၵူၼ်းၼႂ်းမူႇဝၢၼ်ႈ ပဵၼ်ၽူႈၸၢႆးၶႃႈၼႃႇ လူႉသဵင်ႈသၢႆၸႂ်ၵႂႃႇယဝ်ႉ သွင်ၵေႃႉ ယွၼ်ႉၵွပ်ႈပိူဝ်ႈဝႃႈ ၵိၼ်ယႃႈႁဵပ်းမိူဝ်ႇ ဝႃႈၸိူင်ႉၼႆဢေႃႈ။ ၵေႃႉထီႉၼိုင်ႈၼႆႉ ပဵၼ်ၽူႈၸၢႆး ဢႃႇယု 38 ပီၶႃႈ လူႉသဵင်ႈသၢႆၸႂ်ၵႂႃႇ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 5 တီႈပူၼ်ႉမႃး။ မၼ်းၸၢႆးၼႆႉ ၵႂႃႇၵဵပ်းႁဵပ်းတီႈၼႂ်းပႃႇသေၵေႃႈ မႃးတူမ်ႈၵိၼ်ႁင်းၵူၺ်းၵေႃႉလဵဝ်။ ၶၢဝ်းယၢမ်းသိုပ်ႇမႃး ဝၢႆးလင်သေ မၼ်းၸၢႆးၵိၼ်ယႂ်ႇ ဢမ်ႇပေႃးႁိုင်သင်ၶႃႈၼေႃႈ ၵေႃႈ တွင်ႉၶူၼ်ႉၶႆႈႁၢၵ်ႈ တွင်ႉၵႂႃႇၼင်ႁၢဝ်ႈႁႅင်း။ ၵမ်းၼၼ်ႉ ပိူၼ်ႈၵေႃႈဢဝ်တူဝ်သူင်ႇၵႂႃႇတီႈႁူင်းယႃသီသင်ဝၢၼ်း မႄႈႁွင်ႈသွၼ်။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ သူင်ႇတူဝ်ၵႂႃႇထႅင်ႈတီႈႁူင်းယႃမႁႃရၢတ်ႈၼၶွၼ်းၶျဵင်းမႆႇ ဢမ်ႇၼၼ်ၵေႃႈ တီႈႁွင်ႉၵၼ်ဝႃႈ ႁူင်းယႃသူၼ်တွၵ်ႇၼႆၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ လူႉသဵင်ႈသၢႆၸႂ်ၵႂႃႇၶႃႈ။ ထႅင်ႈၵေႃႉၼိုင်ႈသမ်ႉ ပဵၼ်ၽူႈၸၢႆးၼင်ႇၵဝ်ႇ ဢႃႇယု 45 ပီ လူႉသဵင်ႈသၢႆၸႂ်ၵႂႃႇ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 6 ပီ 2026 ဝၢႆးလင်သေ ၵႂႃႇၵဵပ်းႁဵပ်းပႃႇ ပိုၼ်ႉတီႈလဵဝ်ၵၼ်ၼႃႇ တီႈၶဝ်ၵႂႃႇႁႃႁဵပ်းၼႆႉၵေႃႈၼႃႇ ဢဝ်မႃးၵိၼ်ၼၼ်ႉၶႃႈၼေႃႈ။ ၽိူဝ်ႇဝႃႈၵိၼ်ယဝ်ႉၵေႃႈ တွင်ႉၶူၼ်ႉၶႆႈႁၢၵ်ႈၼင်ႁၢဝ်ႈႁႅင်း ဢဝ်တူဝ်သူင်ႇၵႂႃႇတီႈႁူင်းယႃသီသင်ဝၢၼ်း မႄႈႁွင်ႈသွၼ်။ သိုပ်ႇမႃးၼႆႉၵေႃႈ သူင်ႇၵႂႃႇတီႈႁူင်းယႃ တီႈၵဵင်းမႆႇၶႃႈ။ မိူၼ်ၵၼ်တင်းၵေႃႉထီႉၼိုင်ႈၼႃႇ ၵူၺ်းၵႃႈဝႃႈ ၵေႃႈလႆႈလူႉသဵင်ႈသၢႆၸႂ်ၵႂႃႇ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ၶႃႈလၢမ်းဝႃႈ ႁဵပ်းတီႈဢၼ်ၵိၼ်ၶဝ်ႈၵႂႃႇၼၼ်ႉၼႃႇ မၼ်းပဵၼ်ႁဵပ်းရငူၵ်ႉၶဝ် ဢမ်ႇၼၼ်ၵေႃႈ ႁဵပ်းရငၢၵ်ႈ ႁဵပ်းရငူၵ်ႉရငၢၵ်ႈ ၸိူင်ႉႁဝ်းႁၼ်ၼႂ်းၶႅပ်းႁၢင်ႈၼႆႉၶႃႈ။ မၼ်းမီးၽၢင်ႁၢင်ႈမိူၼ်ၵၼ်တင်းႁဵပ်းၶႆႇႁၢၼ်ႇၼႆဝႃႈၼႆ။ ၶႃသွင်ၵေႃႉၼၼ်ႉၵေႃႈ လႅပ်ႈတေဝူၼ်ႉဝႃႈ မၼ်းပဵၼ်ႁဵပ်းၶႆႇႁၢၼ်ႇၼႆသေၵေႃႈ ဢဝ်မႃးၵိၼ်လႄႈ ၸင်ႇလႆႈပဵၼ်ၵႂႃႇၸိူင်ႉၼၼ် ႁဵတ်းၸိူင်ႉၼႆၶႃႈဢေႃႈ။ ယူႇတီႈႁွင်ႈၵၢၼ်ၾၢႆႇပၢႆးယူႇလီ တီႈမႄႈႁွင်ႈသွၼ်ၼႆႉၵေႃႈ ပိုၼ်ၽၢဝ်ႇပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းဝႃႈ ၽွင်းၶၢဝ်းႁိုဝ်ၶၢဝ်းၾူၼ်ၼႆႉ မီးၵူၼ်းမိူင်း ဢွၼ်ၵၼ်လႄႇၵၼ်ၵႂႃႇႁဵပ်း ၵႂႃႇႁႃႁဵပ်းၼႂ်းထိူၼ်ႇၼႂ်းပႃႇၶႃႈၼေႃႈ မႃးၵိၼ်မႃးၶၢႆ ဝႃႈၸိူင်ႉၼႆ တင်းၼမ်တင်းလၢႆၼႆၶႃႈ။ ၵွပ်ႈၼၼ်လႄႈ ႁႂ်ႈဢွၼ်ၵၼ်ၵူတ်ႇထတ်းၾၢင်ႉတူၺ်းလီလီဝႃႈ ႁဵပ်းဢၼ်တီႈႁဝ်းၶႃႈတေဢဝ်မႃးၵိၼ်မႃးၶၢႆၼၼ်ႉ ၸွင်ႇမၼ်းၸႂ်ႈႁဵပ်းတႄႉ ႁဵပ်းဢၼ်ၵိၼ်လႆႈႁႃႉ ဝႃႈၸိူင်ႉၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ သင်ၸိူဝ်ႉၼင်ႇႁဝ်းၶႃႈၵိၼ်မႅၼ်ႈၺႃး ႁဵပ်းပႃႇႁဵပ်းမိူဝ်ႇ ဢၼ်တီႈမၼ်းပဵၼ်ႁဵပ်းမိူဝ်ႇ ပေႃးဝႃႈၼႆၸိုင်ၼႆ မၼ်းၸၢင်ႈပဵၼ်ၽေးထိုင်သၢႆၸႂ်လႆႈလူးၵွၼ်ႇၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၵၢၼ်ႁၵ်ႉသႃၼႆႉ မၼ်းဢမ်ႇပႆႇမီးယႃႈယႃမႃးၵိၼ်မႃးၵႄႈၵမ်းသိုဝ်ႈ ႁဵတ်းၸိူင်ႉၼႆ ပေႃးဝႃႈၵိၼ်ၶဝ်ႈၵႂႃႇၼမ်ၼမ်ၼႆၵေႃႈ မၼ်းၵေႃႈၸၢင်ႈတိူဝ်ႉၶိူၵ်ႈထိုင်သၢႆၸႂ်လႆႈ မၼ်းတေၵႂႃႇႁဵတ်းႁၢႆႉၶိူင်ႈဢင်ႇၵႃႇတူဝ်ၶိင်းႁဝ်းတၢင်းၼႂ်းလႆႈၸိူင်ႉၼႆဢေႃႈ။ ၵွပ်ႈၼၼ်လႄႈ ယွၼ်းႁႂ်ႈပီႈၼွင်ႉႁဝ်းၶဝ် ၾၢင်ႉသတိၵၼ်ယႂ်ႇယႂ်ႇၼမ်ၼမ်သေၵမ်း။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသွတ်ႇဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ မၢင်ၸိူဝ်းၵေႃႈတေဝႃႈ ဢလူဝ်း ပဵၼ်မိူင်းထႆးပုၼ်ႉလူင်ၼႆ ဢမ်ႇဝႃႈပီႈၼွင်ႉၶႃႈ တေယူႇတီႈလႂ်ၵေႃႈယဝ်ႉၶႃႈၼေႃႈ ၶႃႈတႄႉၵေႃႈ ၶႂ်ႈယွၼ်းပၼ်ၾၢင်ႉဝႃႈ ႁႂ်ႈပီႈၼွင်ႉႁဝ်းၶဝ် သတိၼမ်ၼမ်ၶႃႈၼေႃႈ။ လွင်ႈႁဵပ်းၼႆႉ ပေႃးႁဝ်းမႃးတူၺ်းၼႆႉ မၼ်းမိူၼ်ၵၼ်လီလီၼေႃႈ ပီႈၼွင်ႉၼေႃႈ။ ဢၼ်ပဵၼ်သီၶဵဝ်ၼႆႉ သီၶဵဝ်ၼႆႉ မၼ်းၵိၼ်လႆႈၼေႃႈ၊ ထႅင်ႈၾၢႆႇသမ်ႉ ၵိၼ်လႆႈၼႆၶႃႈဝႃႈၼႆ တီႈပိူၼ်ႈၼႄဝႆႉၼႆႉၼႃႇ။ ပေႃးဝႃႈဢဝ်တႃယူဝ်းယူဝ်းတူၺ်း မိူၼ်ၸိူင်ႉၶၢဝ်သႂ်ႇမၢၵ်ႇႁွမ်တူၺ်းၼႆၵေႃႈ မၼ်းၵေႃႈၶၢႆႉၶၢႆႉမိူၼ်ၵၼ်ၼႃႇၼေႃႈ၊ ၽႄၸႅၵ်ႇၽႄ ပေႃးဢမ်ႇၶႂ်ႈလႆႈႁဵတ်းၼႆ။ ၵွပ်ႈၼၼ်လႄႈ ႁႂ်ႈလႆႈသတိၵၼ်ယႂ်ႇၼမ်သေၵမ်းၼႆၶႃႈဢေႃႈ။ မႂ်ႇသုင်ၶႃႈ။